မႂ်ႇသုင်ၶႃႈ မႂ်ႇသုင်ၼႆႉၵေႃႈ တႆးသေၶဝ်ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈသိုဝ်ႉၼမ်ႉမၼ်းငႃးလမ်မႃး ၵွင်ႇၼိုင်ႈၼႆၶႃႈၼေႃႈ။ ဢၼ်တိုၵ်ႉၸိုဝ်ႈသဵင်ယႂ်ႇလိုဝ်းလင်ယူႇၼႂ်းၸုမ်းပီႈၼွင်ႉတႆးႁဝ်းၼႆႉၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ မႃးႁဵတ်းထုရၵိတ်ႉၸွမ်းမၼ်း လႆႈမၢၵ်ႈလႆႈမီးၵေႃႈ မီးတင်းၼမ်။ မၢင်ၵေႃႉၵေႃႈ တေမႃးသုမ်းငိုၼ်းၸွမ်းမၼ်းၵေႃႈ တေမီးတင်းလင်တင်းၼမ်ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ တေလႆႈလီလႆႈပဵၼ်ၸွမ်းမၼ်းၵေႃႈမီး၊ ၵမ်ႈၽွင်ႈၵေႃႈ တေယူႇလီၵိၼ်ဝၢၼ်ၸွမ်းမၼ်းၵေႃႈ တေမီးတင်းၼမ်ၼႆၶႃႈၼေႃႈ။ ၵမ်းၼႆႉ ၶႃႈႁဝ်းတေဢွၼ်ၵၼ်မႃးတူၺ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ၶႃႈသိုဝ်ႉမႃးၼႆၶႃႈ ၵႃႈၶၼ်မၼ်းၶႃႈ။ ဢၼ်ၼႆႉ ၶႃႈတေမႃးဢၢၼ်ႇဝႆႉတၢင်းလင်မၼ်းၼႆၶႃႈၼေႃႈ။ ပိူၼ်ႈတႅမ်ႈဝႆႉဝႃႈ မၼ်းတေမီး ၽွၼ်းလီဢီႈသင်လၢႆလၢႆၼႆၶႃႈၼေႃႈ။ ၵႂၢမ်းထႆးၵေႃႈ တေဝႃႈ သပ်ႉပၶုၼ်းမၼ်းၼၼ်ႉၶႃႈၼေႃႈ။ ၽွၼ်းလီမၼ်းတေမီးသင်လၢႆလၢႆ ၶဝ်တႅမ်ႈဝႆႉဝႃႈ ႁိုဝ်လၢႆလၢႆ တၢင်းလင်မၼ်းၼႆႉၼႆၶႃႈၼေႃႈ။ ဢဝ်ၶႃႈ ၶဝ်ႈမႃးတူၺ်းၸွမ်းၵၼ်။ ဢၼ်ၼႆႉၵေႃႈ ၶဝ်လႆႈတႅမ်ႈဝႆႉဝႃႈ ဢွႆႇ ဢၼ်ၼႆႉၵေႃႈၶိုဝ်းတေပဵၼ်ၸိုဝ်ႈၼမ်ႉမၼ်းမၼ်းၶႃႈၼေႃႈ ဝႃႈမၼ်းပဵၼ်ၼမ်ႉမၼ်းဢီႈသင်ၸိူင်ႉႁိုဝ်ၼႆၼၼ်ႉၶႃႈၼေႃႈ။ ၶႃႈၵေႃႈဢမ်ႇပေႃးပွင်ႇၸႂ်ၶႃႈ ဢမ်ႇပေႃးမေႃဢၢၼ်ႇၸိူင်ႉၼႆတႄႉ။ ဢၼ်ၼႆႉတႄႉၵေႃႈ ၶဝ်လႆႈတႅမ်ႈဝႆႉဝႃႈ ผลิตภัณฑ์อาหารจากน้ำมันงาดำ ၼမ်ႉမၼ်းငႃးလမ်ၼႆၶႃႈၼေႃႈ။ ผลิตภัณฑ์อาหารจากน้ำมันงาดำ ၼႆၶႃႈၼေႃႈ။ ၵေႃႈၶိုဝ်း တေပဵၼ်ၼမ်ႉမၼ်းငႃးလမ်ၼၼ်ႉၶႃႈၼေႃႈ။ ႁဵတ်းဢွၵ်ႇမႃး ဢဝ်ၼမ်ႉမၼ်းငႃးလမ်သေ ႁဵတ်းဢွၵ်ႇမႃးၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ส่วนประกอบสำคัญ ၼႆၶႃႈ ต่อ 1 แคปซูล ၼႆၶႃႈၼေႃႈ။ ၵေႃႈၶိုဝ်း ဢၼ်တီႈဢၼ်ႁဵတ်းဢွၵ်ႇမႃးၼႂ်း 1 မဵတ်ႉၼႆႉ မီးဢီႈသင်လၢႆလၢႆၼႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၼမ်ႉမၼ်းငႃးလမ်ၼႆၶႃႈၼေႃႈ။ ၶဝ်ၵေႃႈတႅမ်ႈဝႆႉ မီးၼမ်ႉမၼ်းငႃးလမ်ၼႆၶႃႈၼေႃႈ။ ส่วนประกอบ မီးၼမ်ႉမၼ်းငႃးလမ် ဢၼ်ၼၼ်ႉ တၢင်းပၢႆၼႃႇ 500 ၵႃႈႁိုဝ်ၵေႃႈဢမ်ႇႁူႉ 500 ၵႃႈႁိုဝ်ၵေႃႈမႃး ส่วนประกอบที่ไม่สำคัญ ၼႆဝႃႈ ส่วนประกอบที่ไม่สำคัญต่อ 1 แคปซูล ဢၼ်ဢမ်ႇသမ်ၶၼ်းမၼ်းၵေႃႈ တေမီး ဢၼ်လႂ်ဝႃႈ သွပ်ႉၸဵဝ်ႇၼႆႉ သွပ်ႉၸဵဝ်ႇ ၶႅပ်ႉသုၼ်ႇၼႆၶႃႈၼေႃႈ။ လႄႈၵေႃႈ မၼ်းတေပဵၼ် ဢၼ်ၼႆႉၶႃႈ မၼ်းတေတႅမ်ႈဝႆႉဝႃႈ ဢၼ်ၼႆႉမၼ်းသမ်ၶၼ်းၼႆၶႃႈ สารประกอบที่มันสำคัญ ၼႆၶႃႈ။ လူဝ်ႇၶဝ်ၵေႃႈဝႃႈ မၼ်းသမ်ၶၼ်းၼႆၶႃႈ ၵေႃႈဢမ်ႇပေႃးဢၢၼ်ႇၼမ်ယဝ်ႉၼႆၶႃႈၼေႃႈ။ ၶႃႈၵေႃႈဢမ်ႇပေႃးပွင်ႇၸႂ်တႄႉတႄႉၼႆၶႃႈၼေႃႈ ဢၢၼ်ႇယၢပ်ႇဢိတ်းဢိတ်းၼႆၶႃႈၼေႃႈ။ လႄႈၵေႃႈ ဢၼ်ၼႆႉၵေႃႈ ปริมาณทั้งหมด ဢၼ်ၼႆႉ วิธีรับประทาน ၼႆၶႃႈၼေႃႈ။ ဝိထီး လွၵ်းလၢႆးၵိၼ်မၼ်းၼႆၶႃႈၼေႃႈ။ ႁႂ်ႈၵိၼ် 1 ဝၼ်းသွင်ပွၵ်ႈ တေႃႇ ႁႂ်ႈၵိၼ်ဝၼ်းသွင်ၶႅပ်ႉသုၼ်ႇၼႆႉ 1 ဝၼ်း 2 မဵတ်ႉၼႆၶႃႈၼေႃႈ။ ၵေႃႈ 1 ဝၼ်းသွင်ပွၵ်ႈဢႃႉ รับประทานวันละ 2 แคปซูลพร้อมอาหาร ၼႆၶႃႈ။ ႁႂ်ႈၵိၼ် 1 ဝၼ်း 2 မဵတ်ႉ ၸွမ်းၶဝ်ႈၽၵ်းၼႆၶႃႈၼေႃႈ။ ၸွမ်းၶဝ်ႈၽၵ်း ၵေႃႈၶိုဝ်း ဢႃႁၢၼ်ၼႆႉၵေႃႈ တေပဵၼ်ၶဝ်ႈပဵၼ်ၽၵ်း ၵိၼ်ၽူၼ်လ ပဵၼ်မၢၵ်ႇမႆႉမၢၵ်ႇတွၵ်ႇၵေႃႈလႆႈၼႆၶႃႈၼေႃႈ။ မၼ်းတေ ၶဝ်လႆႈလၢတ်ႈဝႆႉဝႃႈ ပဵၼ်ၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶမ်းတိူၼ်းၼႆၶႃႈ။ ၶမ်းတိူၼ်းၵေႃႈၶိုဝ်း ဢၼ်ၼႆႉ လွင်ႈယႂ်ႇတႄႉတႄႉၼႆၶႃႈၼေႃႈ။ ၶမ်းတိူၼ်းၵေႃႈၶိုဝ်း ၶေႃႈၽၢင်ႉသတိဝႃႈ ၽႂ်လႂ်ထုၵ်ႇလီလႆႈၵိၼ် ၽႂ်လႂ်ဢမ်ႇထုၵ်ႇလီလႆႈၵိၼ် ဢၼ်ၼၼ်ႉ ဢၼ်ဝႃႈၼၼ်ႉၶႃႈၼေႃႈ။ မၼ်းၵေႃႈ ၶမ်းတိူၼ်းၵေႃႈ ၶေႃႈၽၢင်ႉသတိမၼ်းၼႆၶႃႈၼေႃႈ။ ဢၼ်ၼႆႉ ၶမ်းတိူၼ်းၼႆႉ ၶေႃႈၽၢင်ႉသတိမၼ်းၼႆႉ ၶဝ်လႆႈတႅမ်ႈဝႆႉဝႃႈ เด็กและสตรีมีครรภ์ไม่ควรรับประทาน ၼႆၶႃႈဝႃႈ။ ၵူၼ်းတီႈဢၼ်ၸပ်းတွင်ႉ ၵူၼ်းတီႈဢၼ်မၢၼ်ႇ ဢၼ်မီးလုၵ်ႈယူႇၼႂ်းတွင်ႉၼၼ်ႉ ဢမ်ႇထုၵ်ႇလီလႆႈၵိၼ်ၼႆၶႃႈၼေႃႈ။ ၶဝ်တႅမ်ႈဝႆႉၸိူင်ႉၼၼ်ၼႆၶႃႈၼေႃႈ။ ယဝ်ႉၵေႃႈ ယႃႈဢၼ်ၼႆႉၼႆႉ ၼမ်ႉမၼ်းငႃးလမ်ဢၼ်ၼႆႉၼႆႉ ၶဝ်တႅမ်ႈဝႆႉဝႃႈ ไม่มีผลในการป้องกันและรักษาโรค ၼႆၶႃႈဝႃႈ။ ၵေႃႈၶိုဝ်း ၼမ်ႉမၼ်းငႃးလမ်ၼႆႉၼႃႇ ပေႃးလၢႆႈပဵၼ်ၵႂၢမ်းတႆး ပႄႇပဵၼ်ၵႂၢမ်းတႆး ၶဝ်ၵေႃႈတေဝႃႈ ၼမ်ႉမၼ်းငႃးလမ်ၼႆႉ မၼ်းဢမ်ႇမီး ဢၢႆႈဢၼ် ၸိူင်ႉႁိုဝ် မၼ်းဢမ်ႇႁႄႉၵင်ႈလႄႈ ယူတ်းယႃ တၢင်းပဵၼ်ၼၼ်ႉၶႃႈၼေႃႈ၊ ယေႃးၵႃႇတၢင်းပဵၼ်ၼၼ်ႉၶႃႈၼေႃႈ။ မၼ်းဢမ်ႇႁႄႉၵင်ႈလႄႈ ယူတ်းယႃ ယေႃးၵႃႇတၢင်းပဵၼ်ၼႆၶႃႈၼေႃႈ။ ဢၼ်ၼၼ်ႉၶိုဝ်း ၶဝ်တႅမ်ႈဝႆႉၼႂ်းၵွင်ႇၶဝ်ၶႃႈၼႃႇ၊ ဢမ်ႇၸႂ်ႈဝႃႈ ၶႃႈလႃႈလီႈဢၢၼ်ႇဢိင်ၵႂႃႇၼႆၶႃႈၼေႃႈ။ ၽႂ်လႂ်သိုဝ်ႉၵိၼ်ၵေႃႈ ၸၢမ်းဢၢၼ်ႇတူၺ်းၶႃႈၼေႃႈ၊ ၸႂ်ႉၵူၼ်းထႆးၵေႃႈ ဢၢၼ်ႇတူၺ်းၵေႃႈလႆႈၼႆၶႃႈၼေႃႈ။ ၵူၼ်းတီႈဢၼ်ႁူႉၵႂၢမ်းထႆးၵေႃႈ ၸၢမ်းဢၢၼ်ႇတူၺ်းၼႆၶႃႈၼေႃႈ။ ဝႃႈမၼ်းပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ တႄႇဝႃႈ မၼ်းၵေႃႈမီး ဢေႃးယေႃး ယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်မၢႆလဵၵ်ႈ ဢေႃးယေႃး ၼႆၶႃႈၼေႃႈ၊ တေပဵၼ်ၸိူင်ႉၼႆၼႆၶႃႈၼေႃႈ။ မၼ်းၵေႃႈ ထုၵ်ႇတွင်ႈတၢမ်းပၵ်းပိူင်မၢႆမီႈ လွင်ႈၵိၼ်လွင်ႈယႅမ်ႉ ၼႂ်းမိူင်းထႆးၼၼ်ႉၶႃႈၼေႃႈ။ လွင်ႈၵိၼ်လွင်ႈယႅမ်ႉ ၼႂ်းမိူင်းထႆး မၼ်းၵေႃႈ ထုၵ်ႇတွင်ႈပၵ်းပိူင်ၸွမ်းမၢႆမီႈ မိူၼ်ၸိူင်ႉၼင်ႇဝႃႈ กระทรวงสาธารณสุข ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶဝ်ၵေႃႈ ဢမ်ႇပေႃးလႆႈတႅမ်ႈဢီႈသင်ဝႆႉ ၼမ်လူင်လၢင်ၼႆ။ ဢၼ်ၼႆႉၵေႃႈ บริษัทที่จัดจำหน่าย ၵေႃႈ 788 ၼႆၶႃႈၼေႃႈ၊ จัดจำหน่าย 788။ ဢၼ်ၼႆႉၵေႃႈ တေပဵၼ် တီႈဢၼ်ၽလိတ်ႉမၼ်းၼႆႉၵေႃႈ ၽလိတ်ႉတီႈလႂ်တီႈလႂ် ႁဵတ်းဢွၵ်ႇမႃးတီႈလႂ်တီႈလႂ်ၼႆၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ၽလိတ်ႉဢွၵ်ႇမႃးမိူဝ်ႈ ဢွၵ်ႇမႃးၸွမ်းၵၼ် မိူဝ်ႈလႂ် ၶၢဝ်းလႂ် ၶိင်ႇလႂ်ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဝၼ်းၽလိတ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ဝၼ်းမူတ်းဢႃႇယုမၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၵႃႈၶၼ်မၼ်းၼႆၶႃႈၼေႃႈ။ ဢေႃႈၶႃႈ ၼႆၶႃႈ မၼ်းၵေႃႈတေမီးၸိူင်ႉၼႆၵေႃႈ ယဝ်ႉၵေႃႈ ၶႃႈတေမႃးပဵပ်ႇထဵပ်ႈၵၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ယႃႈယႃၼႆၶႃႈၼေႃႈ။ ဢၼ်ၼႆႉတေပဵၼ်ယႃႈယႃ ပိူၼ်ႈသမ်ႉတႅမ်ႈဝႆႉဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ဢၼ်ၼႆႉၵေႃႈ ပဵၼ်ယႃႈယႃ ၾႃးထလၢႆးၸူၼ်ၼႆၶႃႈၼေႃႈ။ မိူဝ်ႈၶႃႈ ၸပ်းၶူဝ်ႇဝိတ်ႉၼႆႉ ၶႃႈၵေႃႈ ဢၼ်ၼႆႉၵေႃႈ ပေႃႈလဵင်ႉပၼ်ၶႃႈမႃး ၶႃႈၵိၼ်မူတ်းၼႆၶႃႈၼေႃႈ။ ၾႃးထလၢႆးၸူၼ်ၼႆႉ ပိူၼ်ႈသမ်ႉတႅမ်ႈဝႆႉဝႃႈၸိူင်ႉႁိုဝ်လၢႆလၢႆၼႆၶႃႈၼေႃႈ။ မၼ်းတေမီး သပ်ႉပၶုၼ်းမၼ်း ပိူၼ်ႈတႅမ်ႈဝႆႉဝႃႈၸိူင်ႉႁိုဝ်ၼႆၶႃႈၼေႃႈ။ လွၵ်းလၢႆးၵိၼ်မၼ်းတႄႉ ပိူၼ်ႈတႅမ်ႈဝႆႉဝႃႈၸိူင်ႉႁိုဝ်ၼႆၶႃႈ ၼႆၶႃႈ။ ၵေႃႈပဵၼ်ယႃႈယႃၼႆႉ မၼ်းတေမီးသပ်ႉပၶုၼ်းမၼ်းၸိူင်ႉၼႆၶႃႈၼေႃႈ ဝႃႈမၼ်းၵႄႈဢီႈသင် ဝႃႈမၼ်းၵႄႈၶႆလွင်ႈဢီႈသင် ႁဵတ်းႁႂ်ႈႁဝ်းပဵၼ်ၸိူင်ႉႁိုဝ် ၵူၼ်းပဵၼ်သင် ထုၵ်ႇလီလႆႈၵိၼ်ၼႆၶႃႈၼေႃႈ။ မၼ်းတေဝႃႈ သပ်ႉပၶုၼ်းမၼ်း ၽွၼ်းလီၶွင်မၼ်းၼၼ်ႉၶႃႈၼေႃႈ မီးဢီႈသင်လၢႆလၢႆၼႆ မၼ်းတႅမ်ႈဝႆႉဝႃႈ ၶၼၢတ်ႈ รับประทาน သပ်ႉပၶုၼ်း ၵႄႈၶႆ ၵႄႈလွၼ်ႉၼႆၼႆၶႃႈၼႃႇ မၼ်းၵေႃႈတႅမ်ႈဝႆႉ သပ်ႉပၶုၼ်းၵႄႈၶႆ ၵႄႈလွၼ်ႉၼႆၼႆၶႃႈ မၼ်းၵေႃႈတႅမ်ႈဝႆႉဝႃႈ ၸႅင်ႈလႅင်းလီၼႆၶႃႈၼေႃႈ။ ဢမ်ႇမိူၼ်ၼမ်ႉမၼ်းငႃးလမ်ၼႆၶႃႈၼႃႇ မၼ်းမီးၼႆၶႃႈ သပ်ႉပၶုၼ်းမၼ်းၼႆႉ မၼ်းတႅမ်ႈဝႆႉၼႆၶႃႈၼေႃႈ မၼ်းဢမ်ႇမီးၼႆၶႃႈ။ ယဝ်ႉၵေႃႈ ၶမ်းတိူၼ်းၼႆႉၵေႃႈ ၶမ်းတိူၼ်းမၼ်းၵေႃႈ ၽႂ်လႂ်ထုၵ်ႇလီလႆႈၵိၼ် ၽႂ်လႂ်ဢမ်ႇထုၵ်ႇလီလႆႈၵိၼ်ၼႆၶႃႈ မီးဝႆႉၼမ်ၼႃႇၼႆၶႃႈၼေႃႈ။ ၼႆႉၶႃႈ တူၺ်းၶႃႈ ဢၼ်ၼႆႉၵေႃႈ ၶႃႈသိုဝ်ႉယႃႈယႃမႃးၼႆၶႃႈၼေႃႈ မၼ်းပဵၼ်ယႃႈယႃ ၼႆႉၵေႃႈပဵၼ်ၸိူင်ႉႁိုဝ်ဝႃႈ ၵိၼ်ဢမ်ႇဝၢၼ် ၼွၼ်းဢမ်ႇလပ်း မၼ်းတေပဵၼ် ဢႃႇႁၢၼ်သိူမ်ၼၼ်ႉၶႃႈၼေႃႈ။ ၵိၼ်ဝၢၼ် ၼွၼ်းဢမ်ႇလပ်း ၵိၼ်ၶဝ်ႈဢမ်ႇဝၢၼ်ၸိူင်ႉၼႆၵေႃႈ ၵိၼ်ယႃႈယႃၸိူင်ႉၼႆ တေႁဵတ်းႁႂ်ႈၵိၼ်ဝၢၼ် ၼွၼ်းလပ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈသိုဝ်ႉမႃး မိူဝ်ႈၶႃႈယူႇဢမ်ႇလီၼၼ်ႉၼႆၶႃႈၼေႃႈ ၶႃႈၵိၼ်ၶဝ်ႈဢမ်ႇဝၢၼ်ၼႆ ၶႃႈသိုဝ်ႉမႃးၵိၼ်ၼႆၶႃႈၼေႃႈ။ ၼႆႉၶႃႈ တူၺ်းၶႃႈ ၼႆႉၵေႃႈမီး ၼႆႉၶႃႈ သပ်ႉပၶုၼ်းၼႆႉၶႃႈ ထူဝ်းရသပ်းၶႃႈၼႆႉ မၼ်းၾူဝ်းၵတ်ႉၶႃႈၼေႃႈ။ ၼႆႉၶႃႈ သပ်ႉပၶုၼ်းမၼ်းၼႆႉၶႃႈၼေႃႈ။ ၶႃႈတေဢၢၼ်ႇဢဝ်ၼႃႇ ဝႃႈမၼ်းၸႅင်ႈလႅင်းလီယဝ်ႉၼႆၶႃႈၼေႃႈ။ သပ်ႉပၶုၼ်းမၼ်း တေတႅမ်ႈဝႆႉဝႃႈ ၼႆႉၶႃႈ ใช้บำรุงร่างกาย ၼႆၶႃႈၼေႃႈ။ မၼ်းတႅမ်ႈဝႆႉၸႅင်ႈလႅင်းလီၼႆၶႃႈ။ ใช้บำรุงร่างกาย ၼႆ မၼ်းတႅမ်ႈဝႆႉၸႅင်ႈလႅင်းလီၶႃႈ။ တႄႇဝႃႈ ၼမ်ႉမၼ်းငႃးလမ်ၼႆႉ မီးသပ်ႉပၶုၼ်းမၼ်းမီးၶႃႈၼႆႉ။ မၼ်းၵေႃႈတႅမ်ႈဝႆႉဝႃႈ မီးၼမ်ႉမၼ်းငႃးလမ် ယဝ်ႉၵေႃႈ မီးสรรพคุณที่ไม่สำคัญ ส่วนประกอบที่ไม่สำคัญ လႄႈ မီးၼမ်ႉမၼ်းငႃးလမ် ယဝ်ႉၵေႃႈ မၼ်းတေမီးၼမ်ႉမၼ်းဢၼ်ၼႆႉၶႃႈ ၼႆႉ မၼ်းမီးဢၼ်ၼႆႉၵူၺ်းၼႆၶႃႈၼေႃႈ။ တႄႇဝႃႈ မၼ်းၸွႆႈၼႂ်းလွင်ႈဢီႈသင်လၢႆလၢႆၼႆ မၼ်းတႅမ်ႈဝႆႉၼႆၶႃႈၼေႃႈ။ ၶဝ်ဢမ်ႇတႅမ်ႈဝႆႉၼႆၶႃႈ။ မၼ်းပဵၼ်ဢႃႇႁၢၼ်သိူမ်ၵူၺ်းၼႆၶႃႈၼေႃႈ။ ၶဝ်ဢမ်ႇတႅမ်ႈဝႆႉဝႃႈ မၼ်းမီးၽွၼ်းလီဢီႈသင်လၢႆလၢႆၼႆ ၶဝ်ဢမ်ႇလႆႈတႅမ်ႈဝႆႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မီးၵႃႈၼႆႉၼိုင်ႈၵူၺ်း လၢတ်ႈၵႃႈၼႆႉၼိုင်ႈၵူၺ်း။ သင်ဝႃႈထုၵ်ႇၸႂ်ၽႂ်လႂ်ၼႆၵေႃႈ ၶႂၢင်ႉပၼ်ယႂ်ႇယႂ်ႇၼမ်ၼမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈမႃးလၢတ်ႈၼႄပုၼ်ႈတႃႇၵူၼ်းတီႈဢၼ်ဢမ်ႇပေႃးႁူႉလိၵ်ႈထႆး ၸိူင်ႉၼၼ်ၼၼ်ႉၶႃႈၼေႃႈ။ ဢမ်ႇႁူႉလိၵ်ႈထႆး ဢမ်ႇမေႃလိၵ်ႈထႆးၼၼ်ႉၶႃႈၼေႃႈ။ တေလႆႈၽၢင်ႉသတိၵၼ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။